ပီႈၼွင်ႉႁဝ်းၶဝ် ၸွင်ႇႁူႉၶႃႈ ပၢႆးၸႂ်ၼႆႉ လမ်ႇလွင်ႈၼႆႉ ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်မႃး ပေႃးဝႃႈႁဝ်းၶႃႈ မီးလွင်ႈၶွင်ႉၶမ်ၸႂ်ၼႆ ႁဝ်းၶႃႈၶႂ်ႈလၢတ်ႈသေၵေႃႉၵေႃႉ ႁႂ်ႈၶဝ်ႁပ်ႉထွမ်ႇၸွႆႈႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလူတ်းယွမ်းၵႂႃႇ လွင်ႈသုၵ်ႉၸႂ်ႁဝ်းၶႃႈၼၼ်ႉ ၼႆၶႃႈၼေႃႈ။ ၵူႈၵေႃႉၶႃႈ မီးသုၼ်ႇတွၼ်ႈတႃႇတေ ၶဝ်ႈႁပ်ႉၵၢၼ်ယူတ်းယႃလႆႈ ၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵႂႃႇၵူတ်းၸႅတ်ႈၵူတ်းထတ်းတူၺ်း ပၢႆးယူႇလီႁဝ်းၶႃႈ ၽၢၼ်ႇဢႅပ်ႉ တီႇမၢႆႇ ၼႆၼၼ်ႉၶႃႈ ၽၢၼ်ႇလၢႆး OA สปสช. လႆႈမိူၼ်ၵၼ်ၼႆၶႃႈ။ လၢႆး ID ၼႆၶႃႈ @NHSO ၼႆၶႃႈၼေႃႈ။ ယဝ်ႉၵေႃႈ မၼ်းမီးထႅင်ႈၶေႃႈၼိုင်ႈ ႁဝ်းၶႃႈတေလႆႈလူင်းဝႃႈ မၼ်းမီးလွင်ႈတၢင်းၶၵ်ႉတွၼ်ႈမၼ်း သၢမ်ၶၵ်ႉတွၼ်ႈဝႃႈ ၸွင်ႇႁဝ်းလူဝ်ႇလႆႈယူတ်းယႃပၢႆးၸႂ်ၼမ်ႁႃႉ လူဝ်ႇလႆႈလုမ်းလႃးတူၺ်းထိုင်ၸိူင်ႉႁိုဝ် ၼႆၼၼ်ႉၶႃႈ။ ထႅင်ႈဢၼ်ၼိုင်ႈသမ်ႉၼႆၶႃႈ သင်ၸိူဝ်ႉဝႃႈ မၼ်းႁၢႆႉႁႅင်းထိုင်ၶိတ်ႇသီလႅင်ၼၼ်ႉၼႆၶႃႈ ႁဝ်းၵေႃႈတေလႆႈသူင်ႇပိုၼ်းၵႅပ်ႈႁဝ်းၶႃႈၼၼ်ႉ ၵႂႃႇတီႈၽၢႆႇလူလွမ်တူၺ်းထိုင်ပၢႆးၸႂ်ႁဝ်းၶႃႈၼႆၶႃႈ 1323 ၼင်ႇႁိုဝ်ပိူၼ်ႈပေႃးတေလူလွမ်တူၺ်းထိုင်ႁဝ်းၶႃႈ ၼႆၼၼ်ႉၶႃႈဢေႃႈ။ ပၢႆးၸႂ်ႁဝ်းၶႃႈၼႆႉ မီးသုၼ်ႇတေယူတ်းယႃႁၵ်ႉသႃလႆႈၼႆၶႃႈ တီႈဢႅပ်ႉပလီႇၶေးသျိၼ်း တီႇမၢႆႇ ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီလီ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။